မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ၼွင်ႉမႃးမႂ်ႇၶႃႈ ၼွင်ႉမႃးမႂ်ႇ ၼွင်ႉသိမီးၶႃႈၼႆႉ ယင်းၵမ်းမႃးလႄႈၶႃႈၼႃႈ ၼွင်ႉသႅင်ၸၢမ်ႇၼႆႉၶႃႈ။ ဢေႃႈၶႃႈ ၼွင်ႉသိမီးမႂ်ႇ တင်းၼၼ်ႉၶႃႈၼေႃႈ။ ၼႆႉၵေႃႈ ၼွင်ႉသိမီးမႂ်ႇၶႃႈၼႆႉ။ ဢၼ်ၼႆႉ မႃးမႂ်ႇ တိုၵ်ႉမႃးမိူဝ်ႈၼႆႉ။ မႃးမႂ်ႇၶႃႈ မႃးမႂ်ႇ ၼွင်ႉသိမီးမႂ်ႇ။ ယင်းၵမ်းမႃးလႄႈၶႃႈ မေႃမူတ်းၶႃႈ။ မေႃမူတ်း မေႃမူတ်း။ ဢဝ် ႁႃး ၵူၺ်းဝႃႈ ၸႂ်ႈၵႃႈႁႅင်းဢေႃႈ။ ဢေႃႈ ၶႃႈ ဝၢင်းၼႆႉ ၵဵဝ်ႇဝၢင်း ဝၢင်းၼႆႉ မၼ်းႁၼ်မူတ်း။ မၼ်းႁိုဝ်လႆႈဢႃႈ မၼ်းလႆႈထၢႆႇထူတ်ႉသူတ်းဢႃႈ။ လိူမ်ႈမႂ်ႇၼႆႉ လိူမ်ႈမႂ်ႇ ၸဝ်ႈၶိုၵ်ႉၼႆႉၵေႃႈ လိူမ်ႈမႂ်ႇ မၼ်းႁၼ်မူတ်းၼႃႇ။ မီးတႄႉႁၼ်မူတ်းသွင်ၶၢဝ်းၼႆႉၼႆႉ။ ၶႂ်ႈႁၼ်မူတ်းဢႃႈ။ ဢီႈၼွင်ႉၶဝ် ၶႂ်ႈၶဝ်ႈၵွင်ႈ ၶဝ်ပႆႇမေႃၼႆဝႃႇ။ ႁႃး။ ၶႂ်ႈႁၼ်မူတ်းႁႃႉ။ ၶဝ်ႁွင်ႉယၢင်ႇၵုင်ႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁဵတ်းၼႆ။ သၢဝ်သၢဝ်လၢႆလၢႆ။ သၢဝ်လၢႆလၢႆ မၼ်းတႄႉတႄႉ ၵူၼ်းသူတ်ႇၶွင်မၼ်း။ သၢဝ်သၢဝ်လၢႆလၢႆ။